မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉဢူၺ်းသေ ၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်း ၵူႈတီႈၵူႈတၢင်း တင်းမူတ်းတင်းသဵင်ႈၶႃႈဢေႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 7 ပီ 2021 ၼႆၶႃႈၼႃႇ။ ၼႂ်းတွၼ်ႈၼႆႉ တေဢွၼ်ပီႈပီႈၼွင်ႉၼွင်ႉႁဝ်းၶႃႈ ၵႂႃႇထွမ်ႇတူၺ်းငဝ်းလၢႆး ၵဵဝ်ႇၵပ်းလူၺ်ႈလွင်ႈ ဢွၵ်ႉသီႇၸဵၼ်ႇၼႆၶႃႈၼေႃႈ ဢမ်ႇၼၼ်ၵေႃႈ ဝူၵ်ႇလူမ်းၼႆၶႃႈၼေႃႈ။ ၶႃႈ ပဵၼ်ၸိူင်ႉႁိုဝ် မီးၸိူင်ႉႁိုဝ်ၼႆၼေႃႈ ငဝ်းလၢႆးမိူင်းႁူမ်ႈတုမ် ၼႂ်းဝၼ်းမိူဝ်ႈၼႆႉၼႆၶႃႈ။ မိူဝ်ႈလဵဝ်ၼႆႉၶႃႈၼႃႇ ပီႈၼွင်ႉၶႃႈ ဢွၵ်ႉသီႇၸဵၼ်ႇ တီႈၼႂ်းမိူင်းႁူမ်ႈတုမ်ၼႆႉ မၼ်းဢမ်ႇၵုမ်ႇထူၼ်ႈသေလႄႈ လႆႈႁိပ်ႈသင်ႇသိုဝ်ႉ တီႈတၢင်းမိူင်းထႆးၼႆၶႃႈဝႃႈ။ ငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတႃပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ်ၶႃႈ တေလႆႈဝႃႈ ယူႇဝႆႉတီႈၼႂ်းၶၵ်ႉတွၼ်ႈႁၢႆႉႁႅင်းယဝ်ႉသေ ၶိူင်ႈၸွႆႈလူမ်းထူၺ်ႈၸႂ် ဢမ်ႇၵုမ်ႇထူၼ်ႈလႄႈ လႆႈႁိပ်ႈၼႅတ်ႈသင်ႇသိုဝ်ႉတီႈမိူင်းထႆးၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2021 ၶႃႈ ယူႇတီႈသိုဝ်ႇၶၢဝ်ႇထႆး ဢွၵ်ႇၼႄဝႆႉဝႃႈ လူတ်ႉတေႃႉတၢင်ႇဢွၵ်ႉသီႇၸဵၼ်ႇ တင်းၼမ် 26 လမ်းၶႃႈ။ ၼိုင်ႈလမ်းလႂ်ၼႆႉ တၢင်ႇလႆႈၼမ်ႉၼၵ်း 20 တၢၼ်ႇၼၼ်ႉ လႆႈမုင်ႈၼႃႈၶၢမ်ႈၶူဝ်မၢႆထီႉ 2 မႄႈသွတ်ႇ မႄႈဝတီႇ လႅၼ်လိၼ်ထႆး မိူင်းယၢင်း တွၼ်ႈတႃႇတေသိုဝ်ႉသူင်ႇၶဝ်ႈၵႂႃႇ တီႈၼႂ်းတႃႈၵုင်ႈၶႃႈၼေႃႈ တီႈတႃႈၵုင်ႈ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းတႃပဵၼ်ၶူဝ်ႇဝိတ်ႉ 19 ၼမ်သုတ်း ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ ယွၼ်ႉငဝ်းလၢႆးၵူၼ်းတိတ်းၸပ်းၸိူဝ်ႉမႅင်းတႃပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် ၵိုင်ႉၵၢင်ႉ တိူဝ်းၶိုၼ်ႈသုင်ႁႅင်းလႄႈ သမ်ႉဢမ်ႇမီးဢွၵ်ႉသီႇၸဵၼ်ႇ တႃႇတေၸွႆႈယူတ်းယႃၵူၼ်းပဵၼ်ၼႆသေ ႁဵတ်းႁႂ်ႈၵူၼ်းမိူင်းလူႉသဵင်ႈတၢႆၼမ်။ ဢွင်ႈတီႈၽဝ်ၵူၼ်းတၢႆ ပႃႇၸႃႉယေႇဝေး ဝဵင်းလူင်တႃႈၵုင်ႈ လႆႈၽဝ်ၵူၼ်းတၢႆ ဢမ်ႇၵိုတ်းဢမ်ႇလိုဝ်ႈ ၶၢဝ်းတၢင်း 24 ၸူဝ်ႈမူင်းၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၵၢၼ်သင်ႇသိုဝ်ႉဢွၵ်ႉသီႇၸဵၼ်ႇ တီႈၼႂ်းမိူင်းထႆး ပွၵ်ႈၵမ်းၼႆႉ ယူႇတီႈတူဝ်တႅၼ်းၸုမ်းၶွင်ႇသီႇသိုၵ်းမၢၼ်ႈလႄႈ ၶွမ်ႇပၼီႇပုၵ်ႉၵူဝ်ႇသုၼ်ႇတူဝ်မိူင်းထႆးၶဝ် တူၵ်းလူင်းသိုဝ်ႉၶၢႆၵၼ်ႁင်းၵူၺ်း ဢမ်ႇၸႂ်ႈၵပ်းသိုပ်ႇသိုဝ်ႉတီႈလူင်ပွင်ၸိုင်ႈထႆးၵမ်းသိုဝ်ႈ ဝႃႈၼႆၶႃႈ။ ယူႇတီႈသိုဝ်ႇၶၢဝ်ႇ AFP ၵေႃႈ ဢွၵ်ႇၼႄဝႆႉဝႃႈ ယူႇတီႈၶွင်ႇသီႇသိုၵ်းမၢၼ်ႈ မီးလွင်ႈၵပ်းသိုပ်ႇသင်ႇသိုဝ်ႉ ယႃႈႁႄႉၵင်ႈၸိူဝ်ႉမႅင်းတႃပဵၼ်ၶူဝ်ႇဝိတ်ႉ 19 တီႈလူင်ပွင်ၸိုင်ႈၶႄႇ တႃႇ 4 လၢၼ်ႉတူတ်ႉယူႇ တႃႇ 4 လၢၼ်ႉတူတ်ႉၼႆၶႃႈ။ ယူႇတီႈလူင်ပွင်ၸိုင်ႈဝဵင်းပေႇၸိင်းသမ်ႉၼႆ တေတွၼ်ႈပၼ် တေတွၼ်ႈၶႃႈၼေႃႈ တေတွၼ်ႈပၼ်လၢႆလၢႆ 2 လၢၼ်ႉတူတ်ႉၼႆၶႃႈ။ တင်းမူတ်းတေလႆႈႁပ်ႉယႃႈႁႄႉၵင်ႈ တီႈမိူင်းၶႄႇ 6 လၢၼ်ႉတူတ်ႉၼႆသေ တႃႇ 1 လၢၼ်ႉတူတ်ႉတႄႉၵေႃႈ တေၶဝ်ႈမႃးထိုင်မိူင်းႁူမ်ႈတုမ် ၼႂ်းပၢႆလိူၼ်ထူၼ်ႈထီႉ 7 ပီ 2021 ၼႆႉၼႆၶႃႈဢေႃႈ။ ၸွမ်းၼင်ႇၾၢႆႇပၢႆးယူႇလီမိူင်းႁူမ်ႈတုမ် ပိုၼ်ၽၢဝ်ႇဝႆႉဝႃႈ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 မီး 4,100 ပၢႆၼႆၼၼ်ႉ ၾၢႆႇထတ်းသၢင်ၶေႃႈမုၼ်း ဢွၵ်ႇမႃးလၢတ်ႈဝႃႈ ၵူၼ်းလူႉသဵင်ႈတၢႆ တီႈၼႂ်းမိူင်းႁူမ်ႈတုမ် လႅပ်ႈတေၼမ်လိူဝ်သေၼႆႉၼႆၶႃႈၼေႃႈ လႅပ်ႈတေၼမ်လိူဝ်သေ ဢၼ်ပိုၼ်ၽၢဝ်ႇဝႆႉ ဝႃႈၸိူင်ႉၼႆ။ ၼႂ်းႁူဝ်ၼပ်ႉၵူၼ်းမိူင်းႁူမ်ႈတုမ်တင်းမူတ်း ဢၼ်မီးယူႇ 54 လၢၼ်ႉၵေႃႉၼႆႉ တေႃႇထိုင်ယၢမ်းလဵဝ်ၶႃႈ တိုၵ်ႉႁႃမီးၵူၼ်းမွၵ်ႈ 1.75 လၢၼ်ႉၵေႃႉၵူၺ်း ဢၼ်လႆႈသမ်ႉယႃႈႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈ။ မိူဝ်ႈၼႂ်းႁူဝ်လိူၼ်ထူၼ်ႈ 7 ၼၼ်ႉၵေႃႈ မီးၶၢဝ်ႇဢွၵ်ႇမႃးဝႃႈ ၽူႈၼမ်းၶွင်ႇသီႇသိုၵ်းမၢၼ်ႈ လႆႈသင်ႇသိုဝ်ႉယႃႈႁႄႉၵင်ႈၸိူဝ်ႉမႅင်း တီႈရတ်ႉသျႃး 2 လၢၼ်ႉတူတ်ႉ ၵူၺ်းဢမ်ႇလႆႈႁူႉၸွမ်းဝႃႈ ယႃႈႁႄႉၵင်ႈၼႆႉၼႆ တေမႃးထိုင်မိူင်းႁူမ်ႈတုမ်မိူဝ်ႈလႂ်ၼႆဢေႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 7 ပီ 2021 ယၢမ်းၵၢင်ၶိုၼ်း 8 မူင်းၶႃႈၼေႃႈ ၾၢႆႇပၢႆးယူႇလီမိူင်းႁူမ်ႈတုမ် ပိုၼ်ၽၢဝ်ႇဝႃႈ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် တီႈၼႂ်းမိူင်းႁူမ်ႈတုမ်ၼႆႉ တိူဝ်းၶိုၼ်ႈ 7,000 ပၢႆၶႃႈၼေႃႈ။ ႁူမ်ႈၵူၼ်းတိတ်းၸပ်းၼႆႉၵေႃႈ မီးယူႇ 280,000 ပၢႆၼႆၶႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 145 ႁူမ်ႈတင်းမူတ်း ၵူၼ်းလူႉသဵင်ႈတၢႆမီး 4,000 ပၢႆ ဝႃႈၸိူင်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ငဝ်းလၢႆးၶႃႈၼေႃႈ တၢင်းပဵၼ်ၶူဝ်ႇဝိတ်ႉ 19 ၼႆၶႃႈၼႃႇ။ ၼႂ်းမိူင်းႁူမ်ႈတုမ်ၵေႃႈ ၸိူင်ႉႁဝ်းၶႃႈႁၼ်ၵၼ်ၶႃႈၼေႃႈ တေလႆႈဝႃႈႁၢဝ်ႈႁႅင်းတႄႉတႄႉၼႆၶႃႈဢေႃႈ။ လုၵ်ႉတီႈၼႆႈသေ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းဢိတ်းၼိုင်ႈၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈပရႃႇသိလ်းၼႆၶႃႈ။ ၸွမ်ၸိုင်ႈမိူင်းပရႃႇသိလ်းၶႃႈဝႃႈၼႃႇ ၶီႇဢိူဝ်ႇၶႃႈၼေႃႈ ၶီႇဢိူဝ်ႇၼႆၶႃႈ ဝူင်ႈပၢႆယဝ်ႉပႆႇႁၢႆလႄႈ လႆႈႁိပ်ႈၼႅတ်ႈၶဝ်ႈႁူင်းယႃ ဝႃႈၸိူင်ႉၼႆ။ ဝၢႆးသေၸွမ်ၸိုင်ႈမိူင်းပရႃႇသိလ်းၶႃႈၼေႃႈ ၶီႇဢိူဝ်ႇ လၢႆဝၼ်းထပ်းၵၼ် မီးမွၵ်ႈဝူင်ႈပၢႆယဝ်ႉၶႃႈ ႁဵတ်းႁႂ်ႈတွင်ႉၸဵပ်းလႄႈ ၸၢင်ႈတေလႆႈၽႃႇတတ်း ယွၼ်ႉလမ်းသႆႈ ဢိုတ်းတၼ်ၼႆၶႃႈဝႃႈၼႄ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 7 ပီ 2021 မိူဝ်ႈဝႃးၼႆႉၵူၺ်းၶႃႈၼေႃႈ ယူႇတီႈႁွင်ႈၵၢၼ်ၶၢဝ်ႇ CNA ဢွၵ်ႇၼႄဝႆႉဝႃႈ ယူႇတီႈ ဢၼ်ပဵၼ်ၸွမ်ၸိုင်ႈမိူင်းပရႃႇၸီးၶႃႈၼေႃႈ ဢႃႇယုလႆႈ 66 ပီ လႆႈသူင်ႇတူဝ်ၵႂႃႇတီႈႁူင်းယႃ တီႈၼႂ်းဝဵင်းလူင်ပရႃႇၸီးလီးယႃးၼႆၶႃႈ ပုၼ်ႈတႃႇၵူတ်ႇထတ်းတူၺ်းပၢႆးယူႇလီ ဝၢႆးသေၸပ်းတၢင်းပဵၼ်ၶီႇဢိူဝ်ႈၼႆၶႃႈၼေႃႈ ၶၢဝ်းတၢင်းႁိုင်ဝူင်ႈပၢႆ ထိုင်တီႈႁဵတ်းႁႂ်ႈလၢတ်ႈၵႂၢမ်းယၢပ်ႇလႄႈ ယၢမ်းလဵဝ်ၼႆႉ တွင်ႉၸဵပ်းႁႅင်းဝႃႈ တေၸၢင်ႈထိုင်တီႈလႆႈၶၵ်ႉတွၼ်ႈၽႃႇတတ်း လမ်းသႆႈဢိုတ်းတၼ် ဝႃႈၸိူင်ႉၼႆ။ ၽူႈၼမ်းၼႂ်းၶိုၵ်ႉတွၼ်းၾၢႆႇၵပ်းသိုပ်ႇလၢတ်ႈဝႃႈ ၸွမ်းၼင်ႇၶေႃႈၼႄႉၼမ်းမေႃယႃလူင်သေ ၸွမ်ၸိုင်ႈတေလႆႈပႂ်ႉတူၺ်းငဝ်းလၢႆးတၢင်းပဵၼ် တႃႇၶၢဝ်းတၢင်း 24 ထိုင် 48 ၸူဝ်ႈမူင်း ၵူၺ်းၵႃႈဝႃႈ တေလႆႈယူႇၼႂ်းႁူင်းယႃၼႆၶႃႈဢေႃႈ။ ၸွမ်ၸိုင်ႈမိူင်းပရႃႇၸီးလ်ၼႆႉၶႃႈ မီးပၼ်ႁႃၾၢႆႇပၢႆးယူႇလီမႃးတႃႇသေႇ တႄႇၸဵမ်မိူဝ်ႈလူင်းႁႃသဵင်လိူၵ်ႈတင်ႈၸွမ်ၸိုင်ႈ မိူဝ်ႈပီ 2018 ယွၼ်ႉဝႃႈ ၸုမ်းၵူၼ်းႁၢႆႉ ဢဝ်မိတ်ႈတႅင်း ထိုင်တီႈလႆႈသုမ်းလိူတ်ႈၵႂႃႇ 140 ဢူဝ်ႈႁူဝ်ႈ 140 ၼႆၼေႃႈ။ ဝၢႆးၼၼ်ႉမႃးၵေႃႈ ၵမ်းၵမ်းပဵၼ်တၢင်းပဵၼ်ယူႇ ဝႃႈၸိူင်ႉၼင်ႇၼႆၼႆၶႃႈ။ ယူႇတီႈမေႃယႃလူင် လၢတ်ႈတီႈသိုဝ်ႇၶၢဝ်ႇ BBC ဝႃႈ လွင်ႈဢၼ်ၸွမ်ၸိုင်ႈလႆႈပဵၼ်ၶီႇဢိူဝ်ႈၼႆႉၼႆ ဢၢပ်ႈတေၵဵဝ်ႇၸွမ်း လွတ်ႇသႆႈ ဢၼ်လႆႈယူတ်းယႃဝႆႉ ယွၼ်ႉထုၵ်ႇၺႃးတႅင်း ယွၼ်ႉထုၵ်ႇၺႃးတႅင်း မိူဝ်ႈပူၼ်ႉမႃးၼၼ်ႉၵေႃႈ ပဵၼ်လႆႈၶႃႈဢေႃႈ။ ထႅင်ႈလွင်ႈၼိုင်ႈၵေႃႈၼႆ မိူဝ်ႈၼႂ်းႁူဝ်လိူၼ်ပူၼ်ႉမႃးၼႆႉ ၸွမ်ၸိုင်ႈလႆႈၽႃႇတတ်းၼႂ်းသူပ်းၼႂ်းပၢၵ်ႇမိူၼ်ၵၼ်ၼႆၶႃႈဝႃႈ။ ထႅင်ႈၾၢႆႇၼိုင်ႈတၢင်းၼိုင်ႈၵေႃႈ ၸွမ်ၸိုင်ႈမိူင်းပရႃႇၸီးလ် လႆႈထုၵ်ႇၵူၼ်းမိူင်းၸီႉၸမ်ႈ ထိုင်တီႈဢွၵ်ႇၼႄၵၢင်ၸႂ် လိုပ်ႈလမ်းႁႂ်ႈဢွၵ်ႇပူၼ်ႉတၼ်းႁဵင်းၸွမ်ၸိုင်ႈမႃးယဝ်ႉ ယွၼ်ႉပိူဝ်ႈဢမ်ႇၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ႁဵတ်းႁႂ်ႈမိူင်းပရႃႇၸီးလ် တိတ်းၸပ်းၸိူဝ်ႉမႅင်း ပဵၼ်မၢႆထီႉသၢမ် ၼႂ်းလုမ်ႈၾႃႉၼႆၶႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းပရႃႇၸီးလ်ၶႃႈ တိူဝ်းၶိုၼ်ႈထႅင်ႈၼႆႉ 57,664 ၵေႃႉၶႃႈ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်တင်းမူတ်းၶႃႈၼေႃႈ မီး 19,290,000 ပၢႆၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆသမ်ႉ တိူဝ်းၶိုၼ်ႈထႅင်ႈ 1,574 ၶႃႈ။ တေလႆႈဝႃႈ ၼမ်သုတ်းၼႂ်းလုမ်ႈၾႃႉ ၼႂ်းၸူဝ်ႈၽွင်းၼႆႉသေ ႁူမ်ႈၵူၼ်းလူႉသဵင်ႈတၢႆမီး 537,400 ပၢႆၼႆၶႃႈဢေႃႈ။ ၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးတီႈတၢင်းပရႃႇၸီးလ်ၼႆၶႃႈၼႃႇ။ တီႈၼၼ်ႈၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်းၵေႃႈ ၼမ်ႁႅင်းမိူၼ်ၵၼ်ၶႃႈၼေႃႈ။ ၶႃႈ ပေႃးဝႃႈႁဝ်းၶႃႈမႃးတူၺ်းလွင်ႈပၢႆးယူႇလီၼႆႉၵေႃႈ လမ်ႇလွင်ႈယဝ်ႉၵေႃႈ လွင်ႈယႂ်ႇတွၼ်ႈတႃႇၵူၼ်းႁဝ်းၶႃႈၵူႈၵေႃႉၼႆၶႃႈၼႃႇ။ ၶေႃႈမုၼ်းဢၼ်ၼႆႉ လႆႈပိုင်ႈဢိင်မႃးတီႈႁွင်ႈၵၢၼ်ၶၢဝ်ႇတႆးၾရီးတွမ်ႇ ဢွၵ်ႇဝႆႉၶႃႈ။ ယိၼ်းၸူမ်းပီႈၼွင်ႉၶႃႈၵူႈၵေႃႉၶႃႈၼႃႇ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈ။ ယူႇသဝ်းဝႆႉတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်သေဢမ်ႇဝႃႈၶႃႈၼေႃႈ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်လႄႈ လွတ်ႈၽေးၶဵၼ်ၵၼ်ၵူႈၵေႃႉသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။